မီးၼင်ႇပွၵ်ႈၼိုင်ႈ မီးတၵႃႇၸုမ်းၼိုင်ႈ လုၵ်ႉတီႈၵႆ ပႆတီႈယၢဝ်းသေ တေမႃးၵၼ်ႇတေႃး ၸဝ်ႈသြႃႇလူင်တီႈၵျွင်းၼႆယူႇ။ ၽိူဝ်ႇမႃးထိုင်တီႈၵျွင်းယဝ်ႉ မႃးၶုပ်းဝႆႈၸဝ်ႈသြႃႇလူင်သေ ၸဝ်ႈသြႃႇလူင်ၸင်ႇထၢမ်ဝႃႈ မႃးႁႃတၢႆႁႃႉၼႆယူႇ။ ၸိူဝ်းၶဝ်ဢမ်ႇပွင်ႇၸႂ် ဢွၼ်ၵၼ်ၼႃႈယူဝ်းၼႃႈတူႇၸႂ်လမ်သေ ယႅၵ်ႉတူၺ်းၼႃႈၵၼ်ယူႇ။ ၶဝ်လွမ်ဝူၼ်ႉၼႂ်းၸႂ်ၶဝ်ဝႃႈ ၸဝ်ႈသြႃႇလူင်ၼႆႉ ပိူၼ်ႈၵၢၼ်ႉမႃးလူႇမႃးဝႆႈ မႃးၵၼ်ႇတေႃးမၼ်းၸဝ်ႈ မၼ်းၸဝ်ႈသမ်ႉလၢတ်ႈၸိူင်ႉၼႆ ဢမ်ႇလီၶႂ်ႈလူႇ ဢမ်ႇလီၼပ်ႉယမ်သင် ဝူၼ်ႉၽိတ်းၼင်ႇၼႆသေ ဢၢင်ႈၶိုင်ၶႂ်ႈပွၵ်ႈမိူဝ်းၶိုၼ်းႁင်းၽႂ်မၼ်းယူႇ။ ၵမ်းၼၼ်ႉ ၸဝ်ႈသြႃႇလူင်ၸင်ႇႁေႃးတြႃးၼႄၶဝ်ဝႃႈ ၽဝၵူၼ်းႁဝ်းၼႆႉ ဢမ်ႇမၼ်ႈၵိုမ်းသင်၊ ယၢင်ႈတိၼ်ၵႂႃႇယၢင်ႈၼိုင်ႈၵေႃႈ သၢမ်ဝၼ်းတၢႆမႃးယၢင်ႈၼိုင်ႈတိၵ်းတိၵ်းယဝ်ႉ။ ၵွပ်ႈၼၼ် လူဝ်ႇမေႃႁႃၵၢၼ်လီ ႁဵတ်းၵၢၼ်လီဝႆႉၼမ်ၼမ်ယဝ်ႉ။ လူဝ်ႇမေႃၽိုၵ်းဝႆႉၸႂ်ၶႅင် တႃႇတေတၢႆ၊ ပေႃးတၢႆမႃးၼင်ႇႁိုဝ် တေမေႃတၢႆလႄႈ ႁွတ်ႈထိုင်တီႈလီသုၵတိယဝ်ႉ။ ဢၼ်သူဢွၼ်ၵၼ်မႃးၵၼ်ႇတေႃးၽြႃးတြႃးသင်ႇၶႃႇ ထွမ်ႇဢဝ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆႉ ပွင်ႇဝႃႈ သူၵေႃႈမႃးႁႃတၢႆ တႃႇတေမေႃတၢႆလီယဝ်ႉ။ ၸဝ်ႈသြႃႇလူင်ႁေႃးၼႄၶဝ်ၼင်ႇၼႆယူႇ။ ၶဝ်ၵူႈၵေႃႉၵေႃႈ ၸင်ႇပွင်ႇၸႂ်သေ ၶုပ်းဝႆႈၸဝ်ႈသြႃႇလူင်သေ ၶိုၼ်းပွၵ်ႈမိူဝ်းႁင်းၽႂ်မၼ်းယူႇ။